သဵင်ၵေႃႈ ၽုၺ်ႇပႅတ်ႈတိူဝ်ႉၵၼ်လႄႈၼႆႉ။ မႂ်ႇသုင်။ ယိၼ်းသဵင်ၶႃႈ။ ไม่ได้ยินเสียงครับ ไม่ได้ยินเสียง သဵင်ၵေႃႈလႆႈလႃႈ။ မႂ်ႇသုင်ၶႃႈ။ သဵင်ႁၢႆၵႂႃႇယဝ်ႉလႃႈ။ သဵင်ၵႂႃႇယဝ်ႉလႃႈ။ ႁႄႇလူဝ်ႇၶႃႈ ႁႄႇလူဝ်ႇၶႃႈ ႁႄႇလူဝ်ႇၶႃႈ။ ႁႄႇလူဝ်ႇ မႂ်ႇသုင်ၶႃႈ။ လႆႈယိၼ်းသဵင်ၼေႃႈ။ လႆႈယိၼ်းသဵင်ၶႃႈ လႆႈယိၼ်းသဵင်ၶႃႈ။ ႁႄႇလူဝ်ႇၶႃႈ ႁႄႇလူဝ်ႇ ႁႄႇလူဝ်ႇ ႁႄႇလူဝ်ႇ။ ႁႄႇလူဝ်ႇၶႃႈ မႂ်ႇသုင်ၶႃႈ။ သဵင်ၵႂႃႇလႂ်ၼႆႉ။ မႂ်ႇသုင်ၶႃႈ။ ႁႄႇလူဝ်ႇ လၢတ်ႈတူၺ်း တၢင်ႇယိၼ်း ယိၼ်းလီယဝ်ႉၶႃႈ။ တီႈၼႆႈမီးသဵင်ဢႃႈ။ ၼႃႈ ထၢမ်လႆႈသဵင်ၶိုင်ႈဢႃႈ။ ထၢမ်လႆႈသဵင်ၶိုင်ႈၶႃႈ ထၢမ်လႆႈသဵင်ၶိုင်ႈၶႃႈ။ မႂ်ႇသုင်ၶႃႈ။ ထၢမ်ၸၢမ်းတူၺ်းၼေႃႈ။ ထၢမ်ၸၢမ်းတူၺ်း ထၢမ်ၸၢမ်းတူၺ်း။ သဵင်မၼ်း သဵင်မၼ်း။ မႂ်ႇသုင်ၶႃႈ မႂ်ႇသုင်ၶႃႈ လႆႈယိၼ်းသဵင်ယဝ်ႉႁႃႉ လႆႈယိၼ်းယဝ်ႉ လႆႈယိၼ်းယဝ်ႉၶႃႈ လႆႈယိၼ်းသဵင်လီယဝ်ႉၶႃႈၼေႃႈ။ ၶိူင်ႈႁဝ်းၼႆႉ တိုၼ်းပႆႇမီးသဵင်ယူႇ ပေႃးၼၼ်။ ႁႄႇလူဝ်ႇ ႁႄႇလူဝ်ႇ ႁႄႇလူဝ်ႇ။ ၶႂ်ႈတူၺ်းၵူၺ်းယဝ်ႉၼႆဝႃႈ။ ၶႂ်ႈၸူးတူၺ်းပေႇတၢင်ႇႁႃႉ။ တႅမ်ႈမႃးလႄႈ ၶႂ်ႈတူၺ်းပေႇတၢင်ႇၵေႃႈ ၵိူတ်ႇဝၼ်းၸၼ် ဢသၢၵ်ႈ 14 8 1 8 8 လႄႈၵေႃႈ 9 10 မီးႁူၵ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ပီၼႆႉ တေပွၵ်ႈထီႇၼႃႇ ပီၼႆႉၼႃႇ။ ၵူၼ်းဝၼ်းၸၼ် ဢသၢၵ်ႈ 14 ပီၼႆႉ သိုဝ်ႉႁူၺ်လႄႈ ထုၵ်ႇႁူၺ်ဢိူဝ်ႈ သိုဝ်ႉထီႇပွၵ်ႈထီႇၼႃႇ။ 8 လႄႈၵေႃႈ 9 10 မီးႁူၵ်း။ မႃးယဝ်ႉ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ပီၼႆႉ ပွၵ်ႈထီႇၼႃႇ။ ၵိူတ်ႇဝၼ်းၸၼ် ဢသၢၵ်ႈ 32 ပီၼႆႉ လူဝ်ႇတႆႈတဵၼ်းၸူဝ်ႈ လူဝ်ႇလူႇသွမ်းတေႃႇသၢၵ်ႈသေႇၼႃႇ။ တၢင်ႇသွမ်းတေႃႇသၢၵ်ႈသေႇ ယဝ်ႉၵေႃႈ တၢင်ႇသွမ်းတေႃႇသၢၵ်ႈသေႇ ယဝ်ႉၵေႃႈ တႆႈတဵၼ်းၸူဝ်ႈၼႃႇ။ ၸူဝ်ႈဢမ်ႇလီပီၼႆႉ။ ၵိူတ်ႇဝၼ်းၽတ်း ဢသၢၵ်ႈ 35 ၼိုင်ႈ သွင် သၢမ်။ ၵူၼ်းၵိူတ်ႇဝၼ်းၽတ်း ဢသၢၵ်ႈ 35 ပီၼႆႉ ၸူဝ်ႈလီတႄႉတႄႉၼႃႇ။ ၸူဝ်ႈၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ၼႃႈႁိူၼ်းလီ ယူႇလီၵိၼ်ဝၢၼ်ၶႃႈ။ ပၢႆးယူႇလီၵေႃႈ ၶႅမ်ႉၶႃႈ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 19 ပီၼႆႉ လႆႈသတိၼႃႇ တႆႈတဵၼ်းၸူဝ်ႈႁေ ၸူဝ်ႈဢမ်ႇလီ တႆႈတဵၼ်းမႄးၸူဝ်ႈႁေ သုၶူဝ်တႆႈတဵၼ်းႁေၼႃႇ။ ၵူၼ်းဝၼ်းသုၵ်း ဢသၢၵ်ႈ 28 ၼႃႇၶႃႈ။ 8 3 24 မီးသီႇ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းသုၵ်း ပီၼႆႉ ၽိတ်းၵၼ်တင်းပီၼႃႇ၊ ၽိတ်းၵၼ် မေႃးၵၼ် လႃႇၵၼ် ထႃႉၵၼ်။ ၼႃႈႁိူၼ်းသုၵ်ႉသၵ်ႉတင်းပီၼႃႇ၊ တႆႈတဵၼ်းၸူဝ်ႈႁေ မႄးၸူဝ်ႈႁေ။ ၵူၼ်းဝၼ်းၵျႃႇသပတေး ဢသၢၵ်ႈ 47 ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းၵျႃႇတေး ဢသၢၵ်ႈ 47 ပီၼႆႉ ၸူဝ်ႈလီၼႃႇ၊ ၸူဝ်ႈၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ၼႃႈႁိူၼ်းလီ ယူႇလီၵိၼ်ဝၢၼ်ၶႃႈ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 44 ၼိုင်ႈ သွင် သၢမ် သီႇ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 44 ပီၼႆႉ ၸူဝ်ႈလီၼႃႇ၊ ၸူဝ်ႈၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ၼႃႈႁိူၼ်းလီ ယူႇလီၵိၼ်ဝၢၼ်တင်းပီၼႃႇ။ ၵူၼ်းဝၼ်းဢႅင်ႇၵႃႇ ဢသၢၵ်ႈ 64 8 ပီ ပူႇ 17၊ 25 ၸၼေႇ 10 ပီ 35၊ ၵႄႇတေး 19၊ 54၊ ယႃႇႁူး 12၊ 66။ ဢၼ်ၼႆႉတိုၵ်ႉ 64။ ၵူၼ်းဝၼ်းဢင်ႇၵႃႇ ဢသၢၵ်ႈ 64 လူႇသင်ႇၵၢၼ်း ပႅတ်ႇၵျွင်းၼႃႇ၊ သင်ႇၵၢၼ်းၼိုင်ႈၸုမ်ႇ သင်ႇၵၢၼ်းပႅတ်ႇၸုမ်ႇ သပိတ်ႈပႅတ်ႇလုၵ်ႈ မၢၵ်ႇၼပ်ႉပႅတ်ႇၶိူဝ်း လူႇပႅတ်ႇၵျွင်းၼႃႇ။ ႁႂ်ႈယူႇလီၵိၼ်ဝၢၼ်ၼႃႇ၊ ပႃးယူႇလီဢမ်ႇၶႅမ်ႉၵႃႈ တေႃႈလဵဝ်ၼႆႉ။ 0947311896 ဢၼ်ၼႆႉႁႃမႂ်ႇၶႃႈ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 26 မီးသွင်ၼႃႇ၊ 12၊ 83၊ 24။ ပီၼႆႉ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 26 ၼႃႇ၊ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ၼႃႈႁိူၼ်းလီ ယူႇလီၵိၼ်ဝၢၼ်တင်းပီၶႃႈ။ ကျေးဇူးအထူးတင်ပါတယ် ဆရာ။ ၼၢင်းမိၼ်း မႂ်ႇသုင်ၶႃႈ။ ၵူၼ်းဝၼ်းတိတ်ႉၶႃႈလူး ၸၢင်ႈလီၶႃႈ။ ၵူၼ်းဝၼ်းတိတ်ႉ ဢသၢၵ်ႈ 36 ၼေႃႈ။ ၵူၼ်းဝၼ်းတိတ်ႉ ဢသၢၵ်ႈ 36 သိတ်ႉလေးလီ 32 ၵိုတ်းသီႇ၊ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းတိတ်ႉ ဢသၢၵ်ႈ 36 ၼႃႇ၊ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ၼႃႇ၊ ၵၢၼ်ငၢၼ်းလီ ၵၢၼ်ငိုၼ်းလီ ယူႇလီၵိၼ်ဝၢၼ် တင်းပီၶႃႈ။ ဢေႃႈၶႃႈ ယိၼ်းလီၶႃႈ။ 09452927919 ၸႂ်ႈလႄႈၶႃႈ။ 0805326638။ ဢၼ်တီႈလီၼႆႉ ပိူၼ်ႈႁႂ်ႈသုၼ်မီးတူဝ်လဵဝ်ၵူၺ်းၼႃႇ၊ ႁႂ်ႈသုၼ်မီးတူဝ်လဵဝ်ၵူၺ်းၵႃႈ ႁႂ်ႈလီ။ ဢႅင်ႇၵႃႇ တမီး အသက် 38 နှစ် ကြည့်ပေးပါဦး ဆရာ။ 8 3 24၊ 8 4 32 ၵိုတ်းတူဝ်ႁူၵ်းၼေႃႈ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းဢင်ႇၵႃႇ ၵူၼ်းဝၼ်းဢင်ႇၵႃႇ ဢသၢၵ်ႈ 38 ၵျူဝ်ႇၵေႃႈလီ လၢပ်ႈၵေႃႈလီၼႃႇ၊ ၵၢၼ်ငိုၼ်းလီ ၵၢၼ်ငၢၼ်းလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ၼႃႈႁိူၼ်းလီၶႃႈ၊ ယူႇလီၵိၼ်ဝၢၼ်တင်းပီၶႃႈ။ ၵူၼ်းဝၼ်းသဝ် ဢသၢၵ်ႈ 32 ၼႃႇ၊ တႆႈတဵၼ်းၵျူဝ်ႇႁေ တႆႈတဵၼ်းသိုပ်ႇဢႃႇယုၼႃႇ၊ တဵၼ်းသိုပ်ႇၶၼ်ႇထႃႇ ယဝ်ႉၵေႃႈ လူႇသမ်ႉတေႃႇသၢၵ်ႈၸေႇႁေၼႃႇ။ ၵူၼ်းဝၼ်းသဝ် ဢသၢၵ်ႈ 32 လူႇသမ်ႉတေႃႇသၢၵ်ႈၸေႇ တႆႈတဵၼ်းသိုပ်ႇၶၼ်ႇထႃႇ။ တေႃႇၶႃႈ ၵၼ်တေႃႇၶႃႈ။ 0638283341 ဢၼ်ၼႆႉၸႂ်ႈလႄႈၶႃႈ။ 0660733458 ဢၼ်ၼႆႉႁႃမႂ်ႇၶႃႈ။ ၵူၼ်းဝၼ်းၸၼ် ဢသၢၵ်ႈ 56 ၼေႃႈ။ ၵူၼ်းဝၼ်းၸၼ် ဢသၢၵ်ႈ 56။ တၢင်းၼၢင်းလႃႇ 15 ဢၼ်ၵေႃႈပဵၼ် ပီ 23၊ ပုတ်ႉထႁူး 17၊ 40၊ တၼေႇ 10 ပီ 50၊ 58 တေ 19၊ 69။ ၵၼ်တေႃႇၶႃႈ။ ၵူၼ်းဝၼ်းၸၼ် ဢသၢၵ်ႈ 56 ၸူဝ်ႈယူႇၼႂ်းၵျႃႇတေး ၵျႃႇတေးတင်းတင်းလႃႇ ပဵၼ်ဝၼ်းယၢၼ်ႇၵၼ်။ လူႇသင်ႇၵၢၼ်း 15 ၸုမ်ႇ၊ မၢၵ်ႇၼပ်ႉ 15 ၶိူဝ်း၊ သပိတ်ႈ 15 လုၵ်ႈ၊ လူႇ 15 ၵျွင်းၼႃႇ။ ၵွပ်ႈပိူဝ်ႈဝႃႈ ၵျႃႇတေးတင်းတင်းလႃႇၼႆႉ ၶဝ်ပဵၼ်ယၢၼ်ႇသူႇၵၼ်ၼႃႇ။ ဝၼ်းၸၼ်တင်းဝၼ်းၽတ်း ပဵၼ်ယၢၼ်ႇသူႇၵၼ်။ ပေႃးဝႃႈ ၸူဝ်ႈႁဝ်းၵႂႃႇတူၵ်းၼႂ်းဝၼ်းၽတ်းၼႆ လႆႈသတိ ယေႃးၵႃႇတၢင်းပဵၼ် ပၢႆးယူႇလီ။ ႁႄႇလူဝ်ႇၶႃႈ။ ဢဝ် တႄႉ တဵၼ်းၸူႇ တဵၼ်းလၢပ်ႈ တဵၼ်းႁႄႉၽေးဢေႃႈ။ ဢဝ် 53 သိတ်ႉငၢႆးလီသႄႇ သိတ်ႉၶဵဝ်လီသႄႇ သိတ်ႉ လီသႄႇၵူဝ်း ငႃးသႄႇ ၵိုတ်းတူဝ်ႁႃႈ ၵိုတ်းတူဝ်ႁႃႈ ၼိုင်ႈ သွင် သၢမ် သီႇ ႁႃႈ ဢမ်ႇလီ ပီၼႆႉ ပီၼႆႉ ၸူဝ်ႈဢမ်ႇလီ ယေႃးၵႃႇၵေႃႈ ၸၢင်ႈပဵၼ် လွင်ႈလူႉလွင်ႈသုမ်း ၵေႃႈၸၢင်ႈၺႃး ၸႂ်သုၵ်ႉသၵ်ႉ လႄႈ ယေႃးၵႃႇ လႄႈ ၸိူဝ်းၼႆႉဢေႃႈ။ လူဝ်ႇလႆႈပွႆႇပႃယဵၼ် 12 တူဝ်ၼႃႇ။ ပွႆႇပႃယဵၼ် 12 တူဝ် ယဝ်ႉၵေႃႈ ၸင်ႇၵွႆႈၵႂႃႇတႆႈတဵၼ်းၸူႇ တဵၼ်းႁႄႉၽေးၼႃႇ။ ႁဵတ်းၶဝ်ႈယႃႇၵူႉ ႁႂ်ႈလူႇတီႈၽြႃးၵေႃႈလီ။ ဢေႃႈၶႃႈ ႁဵတ်းလူႇၽြႃးတီႈၵျွင်းၵေႃႈလႆႈ တီႈႁွင်ႈၵေႃႈလႆႈ။ မႃးတႆႈၶႃႈ။ သူင်ႇဢူၼ်းၶိုၼ်ႈမႃးၵေႃႈလႆႈ တႆႈပၼ်ဝၼ်းၵျႃႇတေးၼႃႇ။ ၵျႃႇတေးပဵၼ်ဝၼ်းထွၵ်ႈ။ ဢေႃႈၶႃႈ လၢႆးၶိုၼ်ႈၼေႃႈ ၵေႃႈသူင်ႇႁုပ်ႈမႃးၼိုင်ႈဝႂ် လႄႈၵေႃႈဢူၼ်းငိုၼ်းမႃး 300 ဢေႃႈ။ ဢေႃႈၶႃႈ ဢမ်ႇပႆႇလီၶႃႈ။ ႁူၺ်တႄႉၵေႃႈ တိတ်းထုၵ်ႇဝႆႉ။ ၵေႃႈသိုဝ်ႉႁူၺ်တႄႉ ပေႃးသိုဝ်ႉတီႈၵေႃႈ ထုၵ်ႇတႄႉ။ ဢေႃႈၶႃႈ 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 မႂ်ႇသုင်ၶႃႈ ဢေႃႈ ဢေႃႈ။ ဢဝ်ထႅင်ႈဢႃႈ 20 ဝၢတ်ႇ 30 ဝၢတ်ႇ။ ပေႃးမိူဝ်ႈ ပေႃးၵဵပ်းဝႆႉဝဵင်းမိူဝ်ႈမႂ်ႇၼႆႉ ၵမ်းၶႃႈၼႃႈ ၶႃႈတေၵႂႃႇဢဝ်မၢၵ်ႇၽႃႈမႃးသႂ်ႇသူပ်းၶႃႈ ႁႂ်ႈမၼ်းငဝ်ၼွၼ်း။ ၶႃႈတေပွၵ်ႇမၢၵ်ႇၽႃႈႁႂ်ႈ ၵဵဝ်ႇမၢၵ်ႇၽႃႈႁႂ်ႈၵမ်း မၼ်းငဝ်ၼွၼ်းၶႃႈ ငဝ်ၼွၼ်းႁိူမ်ႈႁိူမ်ႈၼႃႈ။ 0989519784 ဢၼ်ၼႆႉလီဢႃႈ။ မႂ်ႇသုင်ၶႃႈ ပေႃႈသြႃႇ။ ၵူၼ်းဝၼ်းဢၢင်ႇၵႃႇ ဢသၢၵ်ႈ 50 ၼေႃႈ။ လူႇသင်ႇၵၢၼ်း ပႅတ်ႇၸုမ်ႇ သပိတ်ႈ ပႅတ်ႇလုၵ်ႈ မၢၵ်ႇၼပ်ႉ ပႅတ်ႇၶိူဝ်း လူႇပႅတ်ႇၵျွင်းၼႃႇ လူႇတႃႇပႅတ်ႇၵျွင်း။ 0635922926 ဢၼ်ၼႆႉလီဢေႃႈၶႃႈ။ ၵူၼ်းဝၼ်းၸၼ် ဢသၢၵ်ႈ 31၊ 8 3 24၊ မီး 6 မီး 7၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းၸၼ် ဢသၢၵ်ႈ 31 ပီၼႆႉ ၵျူဝ်ႇၵေႃႈလီယူႇၼႃႇ၊ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ၼႃႈႁိူၼ်းလီ ယူႇလီၵိၼ်ဝၢၼ်ၶႃႈ။ ဢေႃႈ လိုမ်းၵႂႃႇ လိုမ်းၵႂႃႇ ၼႃႇ။ ပေႃးႁၼ် ၽူင်းၼမ်ႇပၢတ်ႈ ႁဝ်းတွင်ႈၵႂႃႇတႅမ်ႈပၼ်ၼႃႇ။ ဢၼ် ၵူၼ်းၶႂ်ႈလႆႈမၢႆၽူင်း ဢၼ်တီႈဝႃႈယူႇတီႈမိူင်းမူႇၸေႊၼႃႇ မိူဝ်ႈလဵဝ်ၼႆႉ ႁႃမၢႆၽူင်းမၼ်းဢမ်ႇႁၼ်၊ ပေႃးဝႃႈႁၼ်ယဝ်ႉ တေတႅမ်ႈပၼ်ၵမ်းလဵဝ်ၼႃႇ၊ ၵမ်းတေၶိုၼ်းႁႃတူၺ်းထႅင်ႈ။ မိူဝ်ႈလဵဝ်ၼႆႉ ႁၢမ်ႈႁႂ်ႈႁၼ်ၼႃႇ ႁၢမ်ႈပႆႇႁၼ် ဝႃႈၶႂ်ႈလႆႈမၢႆၽူင်းလီလီၼႃႇ။ 098379332 ဢၼ်ၼႆႉ ႁႃမႂ်ႇၶႃႈ။ 0645762006 ဢၼ်ၼႆႉ ႁႃမႂ်ႇၶႃႈ။ ၵူၼ်းဝၼ်းၵျႃႇတေး ဢသၢၵ်ႈ 55။ ၵိုတ်းတူဝ်ၸဵတ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းၵျႃႇတေး ဢသၢၵ်ႈ 55 ပီၼႆႉ ၸူဝ်ႈၵေႃႈလီၶႃႈ။ ၸူဝ်ႈၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ယူႇလီၵိၼ်ဝၢၼ် လီယူႇၶႃႈ။ 0952622724 ဢၼ်ၼႆႉ ႁႃမႂ်ႇၶႃႈၼႃႈ။ ႁႄႇလူဝ်ႇၶႃႈ။ ၼိုင်ႈတူၼ် 300 ၶႃႈ။ မၼ်းပဵၼ်တဵၼ်းၵျူဝ်ႇ တဵၼ်းလၢပ်ႈ တဵၼ်းႁႄႉၽေး ၸိူင်ႉၼႆဢေႃႈ။ ပဵၼ်ၶျုတ်ႉ ပဵၼ်ၶျုတ်ႉ မၼ်းတေလႆႈ တဵၼ်းၵျူဝ်ႇႁႂ်ႈတူၼ် တဵၼ်းလၢပ်ႈႁႂ်ႈတူၼ် တဵၼ်းႁႄႉၽေးႁႂ်ႈတူၼ် ႁႂ်ႈၼႆ သၢမ်တူၼ်။ ဢႃႇယု 28 ဝၼ်းသွၵ်ႉၵျႃႇ 8 3 24 မီး 4 ၼိုင်ႈ သွင် သၢမ် သီႇ ပီၼႆႉ ၽိတ်းၵၼ်တင်းပီဢိူဝ်ႈၼႃႇ ၽိတ်းၵၼ်တင်းပီဢႃႈ။ မၼ်းၵဵဝ်ႇၵပ်းတီႈယူႇ ၵႂႃႇယူႇတီႈလႂ်ၵေႃႈ တိုၼ်းၽိတ်းၵၼ်ၼႃႇ။ မၼ်းပဵၼ်ၸူဝ်ႈၵႂႃႇတူၵ်းၼႂ်း ပႃႇပႃႉဢင်ႇၵႃႇ ၸူဝ်ႈဢမ်ႇလီလႆႈပဵၼ်ၵူၺ်း ၶၢႆႉၵေႃႈလီ ဢမ်ႇၶၢႆႉၵေႃႈလီ မၼ်းမိူၼ်ၵၼ်ၼႃႇ။ တီႈယူႇတႄႉ ယူႇတီႈမႂ်ႇၵေႃႈလႆႈ ယူႇတီႈၵဝ်ႇၵေႃႈလႆႈ ယူႇတီႈလႂ်ၵေႃႈ ၽိတ်းၵၼ်ဝႃႈတင်းပီ။ လႆႈသတိ လႆႈယိူၼ်ႉၼႃႇ ယိူၼ်ႉတေႃႇၵၼ် သတိတေႃႇၵၼ်ၼႃႇ။ ဢေႃႈၶႃႈ။ 0828506605 ဢၼ်ၼႆႉ ႁႃမႂ်ႇၶႃႈ။ 0949422384 ဢၼ်ၼႆႉ ၸႂ်ႉလႆႈၶႃႈၼႃႇ။ 38 တင်း 58 ၼႆႉ ယႃႇပေၵူဝ် ပေႃးဝႃႈ လုၵ်ႈဢွၼ်ႇႁူင်းႁဵၼ်းၼႆႉၼႃႇ ပေႃးဢဝ် 38 ဢဝ် 58 သႂ်ႇပၼ်ၼႆ ဢွၵ်းဢေႃလႅတ်းဢႃႈ ၺၢၼ်ႇလႅတ်း ပိင်ႇၺႃႇလႅတ်းၼႃႇ ဢွၵ်းဢေႃလႅတ်း ၺၢၼ်ႇလႅတ်း ပိင်ႇၺႃႇလႅတ်းၶႃႈ။ ဝၼ်းသွၵ်ႉၵျႃႇ ဢသၢၵ်ႈ 55။ ၵိုတ်းတူဝ်ၸဵတ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းသွၵ်ႉၵျႃႇ ဢသၢၵ်ႈ 55 ပီၼႆႉ ၸူဝ်ႈလီယူႇၼႃႇ ၸူဝ်ႈၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ၼႃႈႁိူၼ်းလီၶႃႈ ယူႇလီၵိၼ်ဝၢၼ်တင်းပီၶႃႈၼႃႇ။ ထၢႆႇထွတ်ႈသူတ်းယူႇ။ ၵူၼ်းဝၼ်းၸၼ် ဢသၢၵ်ႈ 50 ၵူၼ်းဝၼ်းၸၼ် ဢသၢၵ်ႈ 50 လူႇသင်ႇၵၢၼ်း 15 ၸုမ်ႇ သပိတ်ႈ 15 လုၵ်ႈ မၢၵ်ႇၼပ်ႉ 15 ၶိူဝ်း လူႇ 15 ၵျွင်းၼႃႇ ၼိုင်ႈၵျွင်းၼိုင်ႈၸုမ်ႇၼႃႇ ပွင်တဵမ် 15 ၵျွင်းၵေႃႈလီဢႃႈ။ ၵႂႃႇလူႇ 15 ၵျွင်း လူႇႁင်းၵူၺ်း ပေႃးၸႂ်ႉပိူၼ်ႈလူႇပၼ်ၼႆ ဢမ်ႇလႆႈၵုသူဝ်ႇၶႃႈ။ တူဝ်ၸဝ်ႈၵဝ်ႇလႆႈလူႇ လူဝ်ႇလႆႈလူႇႁင်းၵူၺ်း ယဝ်ႉၵေႃႈ လူႇႁေယၢတ်ႇၼမ်ႉႁင်းၵူၺ်းၶႃႈၼႃႇ။ ယၢတ်ႇၼမ်ႉၵူႈၵျွင်း ၵူႈၵျွင်း 15 ၵျွင်းၼႆႉ ယၢတ်ႇၼမ်ႉၵူႈၵျွင်း လူႇႁင်းၵူၺ်းဢႃႈ။ တူဝ်ၸဝ်ႈၵဝ်ႇၵေႃႈ လူႇႁင်းၵူၺ်းဢႃႈ တေလႆႈၵုသူဝ်ႇၼႃႇ။ ပေႃးၸႂ်ႉပိူၼ်ႈလူႇပၼ်ၼႆ ဢမ်ႇလႆႈၵုသူဝ်ႇၶႃႈ။ ပေႃးပိူၼ်ႈလူႇပၼ်ၵေႃႈ ပိူၼ်ႈလႆႈၵုသူဝ်ႇၵူၺ်း။ 094994 5638 ဢၼ်ၼႆႉလီၶႃႈ လႄႈ ၸႂ်ႈလႄႈ။ ၶွပ်ႈၸႂ်ယႂ်ႇၼမ်ၶႃႈ။ 0617867122 ဢၼ်ၼႆႉ ႁၢမ်ႈဝႆႉၵၼ်ၼႃႇ။ 0949422384၊ 0949945638 ၼႃႇ ၸႂ်ႉလႆႈတင်းသွင်ဢၼ်ၶႃႈ၊ ၸႂ်ႉလႆႈတင်းသွင်ဢၼ်ၼႃႇ။ သွၵ်ႉၵျႃႇ ဢသၢၵ်ႈ 23၊ ဢသၢၵ်ႈ 23၊ 8 2 16၊ မီးၸဵတ်း၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းသွၵ်ႉၵျႃႇ ဢသၢၵ်ႈ 23 ပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ ၼႃႈႁိူၼ်းလီ ယူႇလီၵိၼ်ဝၢၼ်တင်းပီၶႃႈ။ ၵူၼ်းဝၼ်းၽတ်း ဢသၢၵ်ႈၵႃႈႁိုဝ်ၶႃႈ၊ ၵူၼ်းဝၼ်းၽတ်းၶႃႈ။ မႂ်ႇသုင်ၶႃႈ၊ 0654695966 ဢၼ်ၼႆႉလီဢႃႈ လီတႄႉတႄႉၶႃႈ။ ပေႃးၽႂ်ၶႂ်ႈၵျူဝ်ႇလီ ပေႃးၽႂ်ၶႂ်ႈၵျူဝ်ႇလီ တႆႈတဵၼ်းႁွမ် ၼိူဝ်လိၼ်မိူင်း 16 တူၼ်ႈ၊ ယဝ်ႉၵေႃႈ ပွင်ႇသူးတွင်းႁၢမ်းတႆး 36 တူၼ်ႈ သူးတွင်းဢဝ် ၵျူဝ်ႇလီတႄႉတႄႉ။ ပေႃးပိူၼ်ႈဝႃႈ ၺႃးပိူၼ်ႈလိၵ်ႈၼၢမ်ႇ ၺႃးပိူၼ်ႈႁဵတ်း ၺႃးပိူၼ်ႈလိၵ်ႈၼၢမ်ႇ ၺႃးပိူၼ်ႈႁဵတ်းၼႆ ပေႃးထၢင်ႇၸိူင်ႉၼၼ်ၼႃႇ။ ဢၼ်ၼႆႉပဵၼ်လၢႆးၵႄႈၼေႃႈ။ ဢဝ်ၵိူဝ်ၼႆႉ သၢမ်ၵမ်ၼႃႇ၊ ၼိုင်ႈၵမ် သွင်ၵမ် သၢမ်ၵမ်၊ ဢဝ်ၵိူဝ်ၼႆႉ မႃးသႂ်ႇၼႂ်းၼမ်ႉသၢမ်ၵမ်၊ ယဝ်ႉၵေႃႈ ဢဝ်ၼမ်ႉသႂ်ႇ ၼမ်ၼမ်။ ပေႃးဢဝ်ၼမ်ႉသႂ်ႇ ႁဝ်းၵေႃႈ ဢဝ်မိုဝ်းတဝ် တဝ် ဢဝ်မိုဝ်းၶူၼ်း ၶူၼ်း ႁႂ်ႈၵိူဝ်ၸိူမ်းမူတ်းမူတ်း။ ပေႃးၵိူဝ်ၸိူမ်းမူတ်းယဝ်ႉၵေႃႈ လွတ်ႈ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ဝႃႈၸိူင်ႉၼႆ သၢမ်ၵမ်း။ ပေႃးဝႃႈသၢမ်ၵမ်းယဝ်ႉၵေႃႈ ၵႃႈပဵၼ်ပိူၼ်ႈလိၵ်ႈၼၢမ်ႇ ၵႃႈပဵၼ်ပိူၼ်ႈၵျၢမ်ႇဢမ်ႇလီ ၵႃႈပဵၼ်ၵျူဝ်ႇပိူဝ်ႉၵျူဝ်ႇဢူၼ်ႈ တင်းလူင်တင်းလၢႆ တူၵ်းႁၢႆသဵင်ႈသဵင်ႈၼႃႇ။ ဝႃႈၸိူင်ႉၼၼ်ယဝ်ႉၵေႃႈ ဢဝ်ၼမ်ႉဢၼ်ႁဝ်းႁဵတ်းဝႆႉၼႆႉ တွင်ႈၵေႃႉႁူဝ်ၼႆႉ သူႈၼႃႇ တွင်ႈမူတ်းမူတ်းၼႃႇ တွင်ႈမူတ်းမူတ်း။ ပေႃးတွင်ႈမူတ်းမူတ်းယဝ်ႉၵေႃႈ ဢၼ်ၼႆႉၼႆႉ မိူၼ်ၼင်ႇၵိူတ်ႇမႂ်ႇၼႆႉ မိူၼ်ၵၼ်ၼင်ႇၵိူတ်ႇမႂ်ႇဢႃႈ။ ၵျူဝ်ႇၵေႃႈလီ လၢပ်ႈၵေႃႈလီ တူဝ်ၵေႃႈၵျေႃႇ ၸႂ်ၵေႃႈၵျေႃႇ။ ဢၼ်ပိူၼ်ႈၵျူဝ်ႇပိူဝ်ႉၵျူဝ်ႇဢူၼ်ႈ ဢၼ်ပိူၼ်ႈလိၵ်ႈၼၢမ်ႇၸိူဝ်းၼႆႉၵေႃႈ လၢင်ႉပႅတ်ႈမူတ်းဢႃႈ။ ၵႄႈလႆႈၵမ်းမူတ်း ၵႄႈလႆႈတင်းသဵင်ႈၶႃႈ။ ဢၼ်ၼႆႉ ႁဵတ်းၵၼ် ႁဵတ်းၵၼ်ၵူႈၵေႃႉၵူႈၵူၼ်းၼႃႇ။ ပေႃးသူၸဝ်ႈႁဵတ်းၸိူင်ႉၼႆလႄႈ သူၸဝ်ႈပဵၼ်ၵူၼ်းၵျူဝ်ႇလီ ပဵၼ်ၵူၼ်းလၢပ်ႈလီ ပဵၼ်ၵူၼ်းမီးငိုၼ်းမီးၶမ်း ပဵၼ်ၵူၼ်းႁႃၵၢၼ်ငၢႆႈ ႁႃငိုၼ်းငၢႆႈ ပဵၼ်ၵူၼ်းယူႇလီၵိၼ်ဝၢၼ် တင်းၸူဝ်ႈတင်းၸၢတ်ႈၶႃႈဢေႃႈ တေႃႇၸူဝ်ႈတေႃႇပၢၼ်ၶႃႈဢေႃႈ။ မီးၵူၼ်းၵေႃႉဢႃႈ ပေႃႈသြႃႇဝႃႈ ဢၢပ်ႇၼမ်ႉၵူႈဝၼ်းၼႆႉ ဢၢပ်ႇၼမ်ႉၵိူဝ်ၵူႈဝၼ်းၼႃႇၼႆဝႃႈ ဢဝ်ၶႆႇၵႆႇဢၢပ်ႇၼမ်ႉႁႃႉၼႆဝႃႈ ၶႆႇၵႆႇႁႂ်ႈဢၢပ်ႇၼမ်ႉဢႃႈ တေဝူၼ်ႉၼေႃႈ တေလၢတ်ႈဢမ်ႇဝူၼ်ႉ ပေႃးတေလၢတ်ႈၵႂၢမ်းၼႆ ဝူၼ်ႉၼေႃႈ ၵႆႉလၢတ်ႈဢႃႈ ဢမ်ႇၸႂ်ႈဝႃႈ ၶႂ်ႈလၢတ်ႈသင်ၵေႃႈလၢတ်ႈ ဢဝ်ပူၼ်ႉသူပ်းပူၼ်ႉပၢၵ်ႇၵႂႃႇၼၼ်ႉတႄႉ ဢမ်ႇၸႂ်ႈလၢႆးၼေႃႈ။ ပေႃးႁဝ်းတေလၢတ်ႈၵႂၢမ်းၼႆႉ ၸွင်ႇပဵၼ်လႆႈတႄႉႁႂ်ႈၼႆ ပေႃးႁဝ်းၶႆႇၵႆႇၼႆႉ ဢဝ်ဢၢပ်ႇၼမ်ႉၼႆႉ သူယၢမ်ႈႁၼ်ၵႃႈလႂ် ၶႆႇၵႆႇဢၢပ်ႇၼမ်ႉ ၵူၼ်းႁဝ်းၼႆႉၵေႃႈ လူဝ်ႇဢၢပ်ႇၼမ်ႉ။ ပေႃးတေလၢတ်ႈၵႂၢမ်းၼႆႉ ဝူၼ်ႉႁႂ်ႈဢဝ် ၸင်ႇၵွႆႈလၢတ်ႈဢႃႈ။ မၼ်းတေလႆႈ ဢမ်ႇသုမ်းၶၢဝ်းယၢမ်းလၢႆလၢႆ၊ မၼ်းတေလႆႈမီးဢၵျူဝ်းတင်းသွင်ၽၢႆႇ၊ မီးၽွၼ်းလီတင်းသွင်ၽၢႆႇ။ မိူဝ်ႈၼႆႉၵေႃႈ လၢတ်ႈထႅင်ႈ ဢၢပ်ႇၼမ်ႉၵိူဝ်ၼႃႇ၊ ဢၢပ်ႇတူဝ်ၵူၼ်းႁဝ်းၼႆႉၼႃႇ။ ပေႃးဢၢပ်ႇယဝ်ႉၵေႃႈ ၸူဝ်ႈၵေႃႈလီ လၢပ်ႈၵေႃႈလီ ၼႃႇ၊ ၸူဝ်ႈၵေႃႈလီ လၢပ်ႈၵေႃႈလီ၊ မီးသုၼ်ႇမီးမၢၼ်ၼေႃႈ၊ သုၼ်ႇလီလၢပ်ႈလီ ပဵၼ်ၵူၼ်းမီးသုၼ်ႇမီးမၢၼ်ၵမ်းလဵဝ်၊ ပဵၼ်ၵူၼ်းမီးသုၼ်ႇမီးလၢပ်ႈၵမ်းလဵဝ်၊ သုၼ်ႇလီမၢၼ်လီၵမ်းလဵဝ်ၼႃႇ၊ ဢွင်ႇဢွင်ႇမၢၼ်မၢၼ်ၼႃႇ။ သၼေႇၼႆႉ ဢသက် 41၊ ၵူၼ်းဢသက် 41 ဝၼ်းသၼေႇၼႆႉ ပီၼႆႉမီးၶေႃႉ ၸၢင်ႈတူၵ်းၶွၵ်ႈႁိုဝ် ၸၢင်ႈဢဝ်ၵႃးၵႂႃႇလူမ်ႉ ဢဝ်လူတ်ႉၵႂႃႇလူမ်ႉ လိူတ်ႈဢွၵ်ႇႁိုဝ် ၽိတ်းၵၼ်မေႃးၵၼ်ႁိုဝ် ၸႂ်သုၵ်ႉသၵ်ႉႁိုဝ် ၶူဝ်းလဵင်းႁၢႆႁိုဝ် ၼွၼ်းဢမ်ႇလပ်းႁိုဝ် ပီႈၼွင်ႉၵၼ်ၵေႃႈ ဢမ်ႇမႅၼ်ႈၵၼ် ဢမ်ႇထုၵ်ႇၵၼ်ႁိုဝ် ၸိူဝ်းၼႆႉ လႄႈ ၸၢင်ႈလႆႈပဵၼ်မႃး သေလွင်ႈသေမဵဝ်း။ ပေႃးၸိူင်ႉၼၼ် ၽႂ်လႂ်ၵိူတ်ႇဝၼ်းသဝ် ဢသၢၵ်ႈ 41 ၼႃႇ ႁႂ်ႈလႆႈတႆႈတဵၼ်းၸူဝ်ႇ တႆႈတဵၼ်းႁႄႉၽေး ႁႂ်ႈလႆႈဢဝ်ၶႅပ်းတိၼ်ၼိုင်ႈၵူႈ သွၵ်းတိၼ်ၼိုင်ႈၵူႈ ၵူၼ်ႈၼိုင်ႈၽိုၼ် သိူဝ်ႈၼိုင်ႈၽိုၼ် ဢၼ်ၵဝ်ႇၵဝ်ႇမႃး ဢၼ်ၵဝ်ႇၵဝ်ႇၼႃႇ ဢဝ်ၵႂႃႇပႅတ်ႈလွင်ႈၼမ်ႉ ၵၢင်ၶိုၼ်း 10 မူင်း ၼႂ်းဝၼ်းသဝ်ၼႃႇ ႁႄႉၵေႃႈ တေပူၼ်ႉတၢင်းမႆႈၵူႈမဵဝ်း တေပူၼ်ႉတၢင်းသုၵ်ႉသၵ်ႉၸႂ်ၵူႈမဵဝ်း တေပူၼ်ႉလွင်ႈဢမ်ႇလီတင်းသဵင်ႈဢႃႉၼႃႇ။ သၼေႇတမီးၼၢင်းၼေႃႇ တတ်းထွင်ႈ တူင်ႇယႃႇ တူင်ႇသႅၵ်ႉၶျွၵ်ႉ ၶုၼိတ်ႉ မူၺ်ႉၼေႇ ၸီႉပီႇပႃႇဢူင်ႇ တေတူၺ်းႁၢင်ႈၼႆႉ တူၺ်းႁၢင်ႈဢႃႉ တူၺ်းၸူဝ်ႇႁႃႉ တူၺ်းႁၢင်ႈ တူၺ်းလွင်ႈသင်ၶႃႈလႃႇ ယၢမ်ႈလၢတ်ႈမဵဝ်းၼေႃႈ ႁႃႉ တတ်းထွင်ႈ တူင်ႇယႃႇ တူင်ႇသႅၵ်ႉၶျွၵ်ႉ တတ်းထွင်ႈ တူင်ႇယႃႇ တူင်ႇသႅၵ်ႉၶျွၵ်ႉ တတ်းထွင်ႈ တူင်ႇယႃႇ သိတ်ႉသႄႉလီ 4 ၵပ်း 4 မီး 8 ဢၼ်ၼႆႉမီး 7 မီး 7 ၵေႃႈလႆႈ 48 ၼေႃႈ။ ၵူၼ်းဝၼ်းၸၼေႇ ဢသၢၵ်ႈ 48 လူဝ်ႇလႆႈလူႇလိၵ်ႈ လူဝ်ႇလႆႈလူႇလိၵ်ႈ ပႅတ်ႉတၵၢတ်ႈသၢမ်ၵွင်ၼႃႇ၊ လူႇလိၵ်ႈ ပႅတ်ႉတၵၢတ်ႈသၢမ်ၵွင်ၶႃႈ။ ၵေႃႈလီၵူႈမဵဝ်းၼႃႇ၊ ၸူဝ်ႇၵေႃႈလီ လၢပ်ႈၵေႃႈလီ တတ်းထွင်ႈ တူင်ႇယႃႇ တူင်ႇသႅၵ်ႉၶျွၵ်ႉ တတ်းထွင်ႈ တူင်ႇယႃႇ တူင်ႇသႅၵ်ႉၶျွၵ်ႉ ၵိုတ်းတူဝ် 6 ၵိုတ်းတူဝ် 6 ၼေႃႈ။ တူႇ ၵီႇ ပွႆႇ ဢွင်ႇ လၢၼ်ႇ ထူႇ ၸိတ်ႉ ၸၼေႇ 10 ပီ ၵႄႇတေ 19 29 လႁူ 12 41 သွၵ်ႉၵျႃႇ 21 62 ၸူဝ်ႇဢမ်ႇလီၵူၺ်း။ ၵူၼ်းဝၼ်းၸၼေႇ တတ်းထွင်ႈ တူင်ႇယႃႇ တူင်ႇသႅၵ်ႉၶျွၵ်ႉၼႆႉ ၸူဝ်ႇဢမ်ႇလီ ၸူဝ်ႇတူၵ်း တူဝ်လဵဝ်ၼႆႉ တူဝ်လႆႈလူႇလိၵ်ႈ ပႅတ်ႉတၵၢတ်ႈသၢမ်ၵွင်ၼႃႇ။ ၵူၼ်းဝၼ်းၸၼ် ဢသၢၵ်ႈ 42 ဝႃႈ။ ပီၼႆႉ ၵူၼ်းဝၼ်းၸၼ် ဢသၢၵ်ႈ 42 ၼႆႉ ၽိတ်းၵၼ်တင်းပီၼႃႇ။ ၵူၼ်းဝၼ်းပုတ်ႉ ဢသၢၵ်ႈ 46၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းပုတ်ႉ ဢသၢၵ်ႈ 46 ၼႃႈႁိူၼ်းသုၵ်ႉသၵ်ႉတင်းပီဢႃႉ ပီၼႆႉတႄႉ ၼႃႈႁိူၼ်းသုၵ်ႉ ပေႃးဢမ်ႇယဵၼ်လႆႈၵေႃႈ တေၼႃႈႁိူၼ်းလူႉ။ ပေႃးသတိလႆႈၵေႃႈ တေပူၼ်ႉၵႂႃႇ၊ ပေႃးဢမ်ႇသတိလႆႈၵေႃႈ ၼႃႈႁိူၼ်းလူႉ။ ၵူၼ်းဝၼ်းသုၵ်း ဢသၢၵ်ႈ 26၊ 8 3 24၊ မီးသွင် ၼိုင်ႈ သွင်။ ဢၼ်ၼႆႉ ၼႃႈႁိူၼ်းသုၵ်ႉသၵ်ႉၼႃႇ ပီၼႆႉၼႃႇ၊ ၼႃႈႁိူၼ်းသုၵ်ႉသၵ်ႉ။ တၼင်းၼူၺ်ႇ 6 ပီ၊ တၼင်းလႃႇ 15 21၊ ဢင်ႇၵႃႇ 8 ပီ 29၊ ပုတ်ႉထႁူး 17 40၊ ၸၼေႇ 10 ပီ 50။ ၵူၼ်းၵိူတ်ႇဝၼ်းဢႃးတိတ်ႉ ဢႃႇယု 48 ၼႆႉၼႃႇ၊ ၵူၼ်းၵိူတ်ႇဝၼ်းဢႃးတိတ်ႉ 1 3 3 6 ဢႃႇယု 48 ၸူမ်ပႆႇလီ ပႂ်ႉထႅင်ႈ 2 ပီ တေပူၼ်ႉ၊ ပႂ်ႉထႅင်ႈ 2 ပီ တေပူၼ်ႉဢႃႉ ၼႃႇ။ ဝႆႉ ယိူၼ်ႉထႅင်ႈ 2 ပီ တေပူၼ်ႉတၢင်းမႆႈဢႃႉ။ မိူဝ်ႈလဵဝ်ၼႆႉ ၸူမ်လီ။ ၵၼ်ႇတေႃးၶႃႈ။ ၵူၼ်းဝၼ်းၽတ်း ဢသၢၵ်ႈ 23 ၼႆဝႃႈ၊ ၵူၼ်းဝၼ်းၽတ်း 8 2 16 မီးၸဵတ်းၼေႃႈ၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းၽတ်း ဢသၢၵ်ႈ 23 ပီၼႆႉ ၸူဝ်ႈလီယူႇၼႃႇ၊ ၸူဝ်ႈလီယူႇၶႃႈ။ ၸူဝ်ႈၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ၼႃႈႁိူၼ်းလီ ယူႇလီၵိၼ်ဝၢၼ်ၼႃႇ ပီၼႆႉတႄႉ။ တၢင်းၵႂႃႇတၢင်းပႆ တီႈလႂ်ပႆႇယၢမ်ႈႁွတ်ႈၵေႃႈ တေလႆႈၵႂႃႇႁွတ်ႈၵႂႃႇထိုင်။ မီးၵၢၼ်ဢွၵ်ႇၶၢဝ်းတၢင်း ၵႂႃႇတၢင်ႇဝၢၼ်ႈတၢင်ႇမိူင်းၼႃႇ။ ၵူၼ်းဝၼ်းၸၼ် ဢသၢၵ်ႈ 39 ၼေႃႈ။ ၵူၼ်းဝၼ်းၸၼ် ဢသၢၵ်ႈ 39 သိတ်ႉလႄႈလီ တူင်ႇသႅၼ်ႇၼိတ်ႉ ၵိုတ်းတူဝ်ၸဵတ်းၼႃႇ၊ ၵိုတ်းတူဝ်ၸဵတ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းၸၼ် ဢသၢၵ်ႈ 39 ပီၼႆႉ ၸူဝ်ႈၵေႃႈလီ လၢပ်ႈၵေႃႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ ၼႃႈႁိူၼ်းလီ ယူႇလီၵိၼ်ဝၢၼ်တင်းပီၶႃႈ။ တၼိၼ်းလႃႇ တမီး ဢတႅတ်ႉ 66။ တၼင်းလႃႇ 15 ဢင်ႇၵႃႇ 8 ပီ 23၊ ပုတ်ႉထႁူး 17 40၊ ၸၼေႇ 10 ပီ 50၊ ၵျႃႇတေး 19 69။ ၸူဝ်ႈယူႇၼႂ်းၵျႃႇတေးၼေႃႈ တေႃႇထိုင် 69။ မိူဝ်ႈလဵဝ်ၼႆႉ တိုၵ်ႉလႆႈ 66 ဢေႃႈ။ ဢူတ်းထူၼ်း ယိူၼ်ႉၵၼ်ႈထႅင်ႈ 3 ပီၼႃႇ၊ ထႅင်ႈ 3 ပီ တေပူၼ်ႉယေႃးၵႃႇ။ တေႃႈလဵဝ်ၼႆႉ လႆႈသတိ ပၢႆးယူႇလီမၼ်းၶႅမ်ႉ၊ ပၢႆးယူႇလီတႄႉ ဢမ်ႇလီ။ လႆႈယူႇသတိ ၵႂႃႇသတိ ၵိၼ်သတိ ထႅင်ႈ 3 ပီ။ ပေႃးပူၼ်ႉ 3 ပီၵႂႃႇၵေႃႈ လီၵႂႃႇတိၵ်းတိၵ်းဢႃႉၼႃႇ။ ပေႃးပူၼ်ႉ 3 ပီၵႂႃႇတႄႉ ၵျေႃႇ။ ၵူၼ်းဝၼ်းသုၵ်း ဢသၢၵ်ႈ 40၊ သွၵ်ႉၵျႃႇ 21၊ တၢင်းၼူၺ်ႇ 6 ပီ 27၊ တၼင်းလႃႇ 15 42။ ပႂ်ႉထႅင်ႈ 2 ပီၼႃႇ။ ဝႆႉသတိ လီလီ သတိဝီႇရိယလီလီ ယိူၼ်ႉလႆႈလႆႈ ထႅင်ႈ 2 ပီ။ ပေႃးပူၼ်ႉထႅင်ႈ 2 ပီၵေႃႈ တေၵျေႃႇ တေမီးတၢင်းသိူဝ်းၸႂ်။ တူဝ်ၵျေႃႇၸႂ်ၵျေႃႇ တူဝ်သိူဝ်း တူဝ်ၵျေႃႇၸႂ်ၵျေႃႇ မီးတၢင်းတူဝ်သိူဝ်းၸႂ် ၸႂ်သိူဝ်း တူဝ် ၸႂ်သိူဝ်း တူဝ်ၼုမ်ႇၼႃႇ။ ပေႃး 43 လိူမ်ႈလီဢႃႉ၊ 44 45 ၵႂႃႇတၢင်းၼႃႈတႄႉ ၵျေႃႇထူၼ်ႈဢႃႉ။ ၵူၼ်းဝၼ်းၸၼ် ဢသၢၵ်ႈ 16 တၼင်းလႃႇ 15 ဢင်ႇၵႃႇ 8 ပီ 23၊ 8 2 16။ ဢၢႆႈၸၢႆးလုၵ်ႈဢွၼ်ႇၵေႃႉလဵၵ်ႉလဵၵ်ႉ ဢသၢၵ်ႈ 16 ၼႆႉၼႃႇ တၢင်ႇသွမ်းတေႃႇသၢၵ်ႈၸေႈႁဵၼ်းၼႃႇ၊ တၢင်ႇသွမ်းတေႃႇသၢၵ်ႈၸေႈ လႄႈ ပဵၼ်လုၵ်ႈဢွၼ်ႇ။ ၵၼ်ႇတေႃးၶႃႈ ၵၼ်ႇတေႃး ပေႃႈမႄႈပီႈၼွင်ႉၶဝ်ၶႃႈ။ မၼ်းတေၵိၼ်ယႃႈထႅင်ႈဢၼ်လူး၊ ၵိၼ်ၼႆႉ ယႃႈလီၼႆႉ မၢၵ်ႇၽႃႉ မၢၵ်ႇၽႃႉ သႂ်ႇလဝ်ႈၵိူဝ်။ ၵူၼ်းဝၼ်းသဝ် ဢသၢၵ်ႈ 29၊ 8 3 24 မီးႁႃႈ၊ ၼိုင်ႈ သွင် သၢမ် သီႇ ႁႃႈ။ ပီၼႆႉပဵၼ်ပီဢၼ်မီးတၢင်းမႆႈၼမ်လိူဝ်ပိူၼ်ႈဢႃႉ၊ တၢင်းသုၵ်ႉၸႂ် တၢင်းမႆႈၸႂ်ၼမ်လိူဝ်ပိူၼ်ႈဢႃႉ မိူဝ်ႈၼႆႉ ပီၼႆႉ။ ပေႃးၵျႃႇတေး 19 ၼႃႇ၊ ၵျႃႇတေး 19 ၸၼေႇ 10 ပီ၊ ၵျႃႇတေး 19 29။ တၢင်းတုၵ်ႉၶၼႆႉ တေပူၼ်ႉ 29 ၼႆႉၼႆႉ၊ တၢင်းတုၵ်ႉၶၼႆႉ တေပူၼ်ႉ 29 ၼႆႉ။ ပီၼႆႉၼႆႉ တုၵ်ႉၶထူၼ်ႈဢႃႉ၊ တၢင်းမႆႈၵေႃႈ ၼမ်ထူၼ်ႈဢႃႉ။ လူႇပဵၼ်ဢၵႃႈသၢမ်ၵွင်ႁႂ်ႈလႄႈ ယဝ်ႉၵေႃႈ ပေႃးဢသၢၵ်ႈ 30 ၵႂႃႇတၢင်းပုၼ်ႉၼႆႉ တေပဵၼ်သထေးၼႃႇ။ ဢသၢၵ်ႈ 30 တေႃႇထိုင် 41 ၼႆႉ၊ ဢသၢၵ်ႈ 30 မိူဝ်းတေႃႇထိုင် 41 ၼႆႉ ပဵၼ်သထေး ပဵၼ်ၵူၼ်းမီးဢႃႉ။ ငိုၼ်းၶမ်းၵေႃႈၼမ်၊ ၼႃႈႁိူၼ်းၵေႃႈလီ၊ တူဝ်ၵျေႃႇၸႂ်ၵျေႃႇ၊ ယူႇလီၵိၼ်ဝၢၼ်၊ တၢင်းႁၵ်ႉၵေႃႈလီ၊ ၵၢၼ်ငိုၼ်းၵေႃႈလီ၊ ၵၢၼ်ငၢၼ်းၵေႃႈလီ၊ တူဝ်ၶျၢမ်းသႃႇ ၸႂ်ၶျၢမ်းသႃႇ။ ၼႃႇ။ တူၺ်းထႅင်ႈၵေႃႉဢႃႉ။ ၵူၼ်းဝၼ်းသုၵ်း ဢသၢၵ်ႈ 34၊ သိတ်ႉလႄႈလီ တူင်ႇသၼိတ်ႉ ၵိုတ်းသွင်။ ပီၼႆႉ ၼႃႈႁိူၼ်းသုၵ်ႉသၵ်ႉၼႃႇ၊ ၼႃႈႁိူၼ်းသုၵ်ႉသၵ်ႉ၊ ၼႃႈၵၢၼ်ၸၢင်ႈလူႉ၊ တီႈယူႇၸၢင်ႈလႆႈၶၢႆႉ။ ၵႂႃႇတႆႈတဵၼ်းၽႅင်းတႅင်ႇ 35 တူၼ်ႈ၊ ၵႂႃႇတႆႈတီႈၽြႃးသူယႂ်ႇယႂ်ႇ။ ၽြႃးပဵၼ်ၸဝ်ႈၼႆႉ ႁႂ်ႈယႂ်ႇလိူဝ်ၵူၼ်းႁဝ်းၼၼ်ႉၼႆႉ။ ၵႂႃႇတႆႈတဵၼ်းၽႅင်းတႅင်ႇ မတ်ႉၸုၵၼ်ႁႂ်ႈတႆႈၼႃႇ။ ပေႃးဝႃႈ တဵၼ်းသုတ်းယဝ်ႉ ဢဝ်မိုဝ်းႁဝ်းၼႆႉ ၸီႉတဵၼ်းၼၼ်ႉဝႃႈ တၢင်းမႆႈၶႃႈၵူႈမဵဝ်း လွင်ႈသုၵ်ႉသၵ်ႉၸႂ် လွင်ႈမႆႈၸႂ်တင်းသဵင်ႈ ႁႂ်ႈမၼ်းလပ်းၵႂႃႇ မိူၼ်ၼင်ႇၾႆးတဵၼ်းလပ်းၼႆႉသေၵမ်းၶႃႈ။ သႃႇထု သႃႇထု သႃႇထုၼႆႉ ဝႆႈၽြႃးပဵၼ်ၸဝ်ႈႁေ မိူဝ်းႁိူၼ်းလႄႈ ႁဵတ်းၼၼ်ၼႃႇ တေပူၼ်ႉတၢင်းမႆႈ။ ယဝ်ႉၵေႃႈ တႆႈတဵၼ်းႁႄႉၽေး တဵၼ်းၸူဝ်ႈႁႄႉၼႆႉ။ ၵူၼ်းဝၼ်းတိတ်ႉ ဢသၢၵ်ႈ 28၊ 8 3 24 မီးသီႇ၊ 1 2 3 4။ ၵူၼ်းဝၼ်းတိတ်ႉ ဢသၢၵ်ႈ 28 ပီၼႆႉ ၸူဝ်ႈၵေႃႈလီယူႇၼႃႇ၊ ၸူဝ်ႈၵေႃႈလီ လၢပ်ႈၵေႃႈလီ။ တေလႆႈၵႂႃႇၶၢဝ်းတၢင်းတီႈ ဢမ်ႇယၢမ်ႈႁွတ်ႈ ဢမ်ႇယၢမ်ႈၽႅဝ် ဢမ်ႇယၢမ်ႈထိုင်၊ တေလႆႈၵႂႃႇတီႈႁဝ်းဢမ်ႇပႆႇယၢမ်ႈႁွတ်ႈ။ ၵူၼ်းဝၼ်းတိတ်ႉ ဢသၢၵ်ႈ 28၊ 8 3 24၊ မီး 4၊ 1 2 3 4။ ၵူၼ်းဝၼ်းတိတ်ႉ ဢသၢၵ်ႈ 28 ပီၼႆႉ ၸူဝ်ႈၵေႃႈလီ လၢပ်ႈၵေႃႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ ယူႇလီၵိၼ်ဝၢၼ်။ တေလႆႈၵႂႃႇတီႈဢမ်ႇပႆႇထိုင် ပႆႇယၢမ်ႈထိုင်ယၢမ်ႈႁွတ်ႈဢႃႈ၊ တေလႆႈႁွတ်ႈ တေလႆႈထိုင်ၶႃႈဢႃႈ။ ၵူၼ်းဝၼ်းဢင်းၵႃႇ ဢသၢၵ်ႈ 30၊ 8 3 24၊ 8 3 24 ၼေႃႈ၊ မီး 6၊ 1 2 3 4 5 6။ ၵူၼ်းဝၼ်းဢင်းၵႃႇ ဢသၢၵ်ႈ 30 ၼႆႉၼႃႇ ပီၼႆႉတႄႉ ၸူဝ်ႈၵေႃႈလီၵျႃႉ၊ ၸူဝ်ႈၵေႃႈလီ လၢပ်ႈၵေႃႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ တၢင်းႁၵ်ႉၵေႃႈလီ။ ၵူၼ်းဝၼ်းၸၼ် ဢသၢၵ်ႈ 28၊ 8 3 24၊ 1 2 3 4။ ၵူၼ်းဝၼ်းၸၼ် ဢသၢၵ်ႈ 28 ၼႆႉၼႃႇ ဢဝ်ၶႅပ်းတိၼ်ၼိုင်ႈၵူႈ ၵူၼ်ႈၼိုင်ႈၽိုၼ် သိူဝ်ႈၼိုင်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉ ၵၢင်ၶိုၼ်း 10 မူင်း ၼႂ်းဝၼ်းသဝ်ႁေ။ ပေႃးဢမ်ႇၼၼ်ၼႆ တေမီးၽေး 11 မဵဝ်း၊ ၽေးတၢင်းမႆႈ တေမႃး ၸၢင်ႈၺႃး ၸၢင်ႈႁူပ်ႉ ၸၢင်ႈပဵၼ် 11 မဵဝ်း၊ မဵဝ်းလႂ်မဵဝ်းၼိုင်ႈ ၸၢင်ႈပဵၼ်မႃးၼႃႇ။ ၵူၼ်းဝၼ်းတိတ်ႉ ဢသၢၵ်ႈ 36၊ သိတ်ႉလႄႈလီ တွင်ႈသႂ်ႇၼိတ်ႉၵိုတ်း 4၊ 1 2 3 4။ ၵူၼ်းဝၼ်းတိတ်ႉ ဢသၢၵ်ႈ 36 ပီၼႆႉ ၸူဝ်ႈၵေႃႈလီၼႃႇ၊ ၸူဝ်ႈၵေႃႈလီ လၢပ်ႈၵေႃႈလီၶႃႈ။ ၵူၼ်းဝၼ်းဢင်းၵႃႇ ဢသၢၵ်ႈ 39 ၵိုတ်းတူဝ် 7၊ 1 2 3 4 5 6 7။ ပီၼႆႉ ၼႃႈႁိူၼ်းသုၵ်ႉသၵ်ႉ၊ ၼႃႈႁိူၼ်းမီးလွင်ႈသုၵ်ႉသၵ်ႉ၊ တီႈယူႇတီႈသဝ်းမီးပၼ်ႁႃ၊ ၼႃႈၵၢၼ်တၢင်းငၢၼ်းမီးပၼ်ႁႃ၊ ၼႃႈႁိူၼ်းၸၢင်ႈလူႉ။ ပေႃးယိူၼ်ႉလႆႈၵေႃႈ ယိူၼ်ႉလီလီ ယိူၼ်ႉလႆႈလႆႈ၊ ပေႃးဢမ်ႇယိူၼ်ႉလႆႈၵေႃႈလူႉ။ ၵေႃႈ တႆႈတဵၼ်းၽႆးဢွင်ႇတႅင်ႇ ဢသၢၵ်ႈၸေႇၼႃႇ တႆႈ 40 တူၼ်ႈ တႆႈလူႇၽြႃးပဵၼ်ၸဝ်ႈ။ တီႈၽြႃးပဵၼ်ၸဝ်ႈၼႆႉ ႁႂ်ႈသူယႂ်ႇလိူဝ်ၵူၼ်းႁဝ်းၼႆႉ ဢဝ်တဵၼ်းၽႆးဢွင်ႇတႅင်ႇ 40 တူၼ်ႈ ၵႂႃႇတႆႈ မတ်ႉၸုၵၼ်ႁႂ်ႈတႆႈၼႃႇ။ ပေႃးၽႆးတဵၼ်းလပ်းယဝ်ႉၵေႃႈ ဢဝ်မိုဝ်းႁဝ်းၼႆႉ ၸီႉသႂ်ႇတီႈၽႆးလပ်းၼၼ်ႉဝႃႈ တၢင်းမႆႈၶႃႈ ၵူႈမဵဝ်း၊ ပျႃႉသၼႃႇၵူႈမဵဝ်း၊ ပၼ်ႁႃၵူႈမဵဝ်း၊ လွင်ႈၵိတ်ႇၶႂၢင်ၶႃႈၵူႈမဵဝ်း၊ လွင်ႈဢမ်ႇလီတင်းသဵင်ႈၼႆႉ ႁႂ်ႈမၼ်းမွတ်ႇၵႂႃႇ ႁႂ်ႈမၼ်းလပ်းၵႂႃႇ မိူၼ်ၼင်ႇၽႆးလပ်းၼႆႉသေၵမ်းၶႃႈ ဝႃႈၼႆ။ ဝႃႈလင်လင် ၸီႉၸႂ်တီႈၽႆးလပ်းၼၼ်ႉ။ ပေႃးဝႃႈၼၼ် ႁဝ်းၵေႃႈၶိုၼ်းဝႆႈၽြႃးပဵၼ်ၸဝ်ႈ၊ ဝႆႈၽြႃးပဵၼ်ၸဝ်ႈ သႃႇထု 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 ၼမေႃးတသ်သ သၢမ်ၵမ်းႁေ မိူဝ်းႁိူၼ်းႁေလႄႈ။ ၵူၼ်းလူင်ဝၼ်းဢင်းၵႃႇ ဢသၢၵ်ႈ 44 ပီၼႆႉ ၸူဝ်ႈၵေႃႈလီၼႃႇ၊ ၸူဝ်ႈၵေႃႈလီ လၢပ်ႈၵေႃႈလီၶႃႈ။ ၵူၼ်းဝၼ်းတၢင်းၼူၺ်ႇ ဢသၢၵ်ႈ 52 ၵိုတ်း 4၊ 1 2 3 4။ ၵူၼ်းဝၼ်းတၢင်းၼူၺ်ႇ ဢသၢၵ်ႈ 52 ပီၼႆႉ ၸူဝ်ႈၵေႃႈလီ ၸူဝ်ႈၵေႃႈလီ လၢပ်ႈၵေႃႈလီၶႃႈ။ ဢသၢၵ်ႈ 35 ၵိူတ်ႇဝၼ်းသဝ် သိတ်ႉလီလီ တွင်ႈသႅၼ်ၼိတ်ႉ ၵိူတ်ႇ 3 1 2 3။ ၵူၼ်းၵိူတ်ႇဝၼ်းသဝ် ဢသၢၵ်ႈ 35 ပီၼႆႉ တေပွၵ်ႈထီႇၼႃႇ တေတိူဝ်ႉထီႇၼႃႇ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 31 8 3 24 မီး 7 1 2 3 4 5 6 7။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 31 ၼႃႇ။ ၼႃႈႁိူၼ်းသုၵ်ႉသၵ်ႉ ၼႃႈႁိူၼ်းသုၵ်ႉသၵ်ႉ ၼႃႈၵၢၼ်ၸၢင်ႈလူႉ တီႈယူႇၸၢင်ႈလႆႈၶၢႆႉ။ ၵူၼ်းဝၼ်းသုၵ်း ဢသၢၵ်ႈ 38 ၼႃႇ ၵိူတ်ႇတူဝ် 6 1 2 3 4 5 6။ ၵူၼ်းဝၼ်းသုၵ်း ဢသၢၵ်ႈ 38 ပီၼႆႉ ဢဝ်ၶႅပ်းတိၼ်ၼိုင်ႈၵူႈ ၵူၼ်ႇၼိုင်ႈၽိုၼ် သိူဝ်ႈၼိုင်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉ ၵၢင်ၶိုၼ်း ယၢမ်း 10 မူင်းၵၢင်ၶိုၼ်း ၼႂ်းဝၼ်းသဝ်ၼႃႇ။ ၵူၼ်းဝၼ်းသဝ် ဢသၢၵ်ႈ 34 ပီၼႆႉ ၸူဝ်ႈၵေႃႈလီယူႇၼႃႇ ၸိုဝ်ႈသဵင်ၵေႃႈလီ ၸူဝ်ႈၵေႃႈလီ ၸိုဝ်ႈသဵင်ၵေႃႈလီၶႃႈ။ ၵူၼ်းဝၼ်းၸၼ် ဢသၢၵ်ႈ 49 ပီၼႆႉ ၵူၼ်းဝၼ်းၸၼ် ဢသၢၵ်ႈ 49 ပီၼႆႉ ၸူဝ်ႈၵေႃႈလီ လၢပ်ႈၵေႃႈလီၼႃႇ ၸူဝ်ႈလီ လၢပ်ႈလီ ၼႃႈတၢင်းဢွၵ်ႇသိုဝ်ႈသိုဝ်ႈ မီးလၢပ်ႈၼႃႇ ပေႃးၵႂႃႇသိုဝ်ႉထီႇၼႆႉ ၵႂႃႇတၢင်းဢွၵ်ႇသိုဝ်ႈသိုဝ်ႈ ၸူဝ်ႈလီ လၢပ်ႈလီၶႃႈ ယူႇလီၵိၼ်ဝၢၼ်တင်းပီၶႃႈၼေႃႈ။ ၵူၼ်းဝၼ်းသုၵ်း ဢသၢၵ်ႈ 33 ပီၼႆႉ ၸူဝ်ႈၵေႃႈလီၶႃႈ ၸူဝ်ႈၵေႃႈလီ လၢပ်ႈၵေႃႈလီၶႃႈၼႃႇ။ ၵူၼ်းဝၼ်းသုၵ်း ဢသၢၵ်ႈ 48 ၼႆႉၼႃႇ တၢင်ႇသွမ်းတေႃႇသၢၵ်ႈၸေႇႁဵၼ်းၼႃႇ ပီၼႆႉ တၢင်ႇႁင်းၵူၺ်း။ ၵူၼ်းဝၼ်းသဝ် ဢသၢၵ်ႈ 31 ၼေႃႈ 8 3 24။ မီး 7 ၼေႃႈ မီး 7 1 2 3 4 5 6 7။ ပီၼႆႉၼႆႉ ၽိတ်းၵၼ်တင်းပီၼႃႇ။ ၵူၼ်းဝၼ်းသဝ် ဢသၢၵ်ႈ 31 ပီၼႆႉ လႆႈၽိတ်းၵၼ်တင်းပီၼႃႇ။ ယူႇၸွမ်းၽူဝ်ၵေႃႈၽိတ်းၽူဝ် ယူႇၸွမ်းမေးၵေႃႈၽိတ်းမေး ယူႇၸွမ်းပိူၼ်ႈၵေႃႈၽိတ်းပိူၼ်ႈၼႃႇ။ ၵႂႃႇတူၵ်းတီႈၵူၼ်းၽိတ်းၵၼ်ၼႃႇၼေႃႈ။ ၵူၼ်းဝၼ်းဢႃးတိတ်ႉ 45 1 2 3 4 5။ ၵူၼ်းဝၼ်းဢႃးတိတ်ႉ 45 ပီၼႆႉ ၽေးမီး 11 မဵဝ်းၼႃႇ မီးၽေး 11 မဵဝ်း။ ၼင်ႇႁိုဝ်တေလွတ်ႈၽေးၵေႃႈ ဢဝ်ၶႅပ်းတိၼ်ၼိုင်ႈၵူႈ ၵူၼ်ႇၼိုင်ႈၽိုၼ် သိူဝ်ႈၼိုင်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉ ၵၢင်ၶိုၼ်း 10 မူင်း ၼႂ်းဝၼ်းသဝ်ၼႃႇ ႁဵတ်းၸိူင်ႉၼၼ်ၼႃႇ။ ၵူၼ်းဝၼ်းၽတ်း ဢသၢၵ်ႈ 28၊ 8 3 24 မီး 4၊ 1 2 3 4။ ၵူၼ်းဝၼ်းၽတ်း ဢသၢၵ်ႈ 28 ပီၼႆႉ ၼႃႈႁိူၼ်းသုၵ်ႉသၵ်ႉ တီႈယူႇတီႈသဝ်း ၼႃႈၵၢၼ် ၸၢင်ႈလႆႈၶၢႆႉ။ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 55။ သိတ်ႉ 5 40၊ သိတ်ႉ 6 48၊ 49 57၊ 1 2 3 4 5 6 7။ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 55 ၼႃႇ ႁဵတ်းၶဝ်ႈယႃႇၵူႉလူႇ ႁဵတ်းၵိၼ်ႁဵတ်းလူႇၼႃႇ ႁဵတ်းၶဝ်ႈယႃႇၵူႉ ယဝ်ႉၵေႃႈ ပွႆႇပႃယဵၼ် ဢသၢၵ်ႈၸေႈ လႆႈတဵၼ်းၸူႉ လႆႈတဵၼ်းႁႄႉၽေးႁႄႉၼႃႇ။ ၵူၼ်းဝၼ်းသုၵ်း ဢသၢၵ်ႈ 46၊ 1 2 3 4 5 6။ ၵူၼ်းဝၼ်းသုၵ်း ဢသၢၵ်ႈ 46 ပီၼႆႉ ၽေးမီး 11 မဵဝ်းၼႃႇ၊ မီးၽေး 11 မဵဝ်း။ ႁႂ်ႈဢဝ်ၶႅပ်းတိၼ်ၼိုင်ႈၵူႈ ၵူၼ်ႈၼိုင်ႈၽိုၼ် သိူဝ်ႈၼိုင်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉ ယၢမ်းၵၢင်ၶိုၼ်း 10 မူင်း ႁႂ်ႈၺႃးဝၼ်းသဝ်ၼႃႇ။ ၵူၼ်းဝၼ်းပုတ်ႉ ဢသၢၵ်ႈ 40 ပီၼႆႉ တၢင်ႇသွမ်းတေႃႇသၢၵ်ႈၸေႈႁႄႉၼႃႇ၊ တၢင်ႇသွမ်းတေႃႇသၢၵ်ႈၸေႈ။ သွၵ်းတိၼ်ၵေႃႈလႆႈ ၶႅပ်းတိၼ်ၵေႃႈလႆႈ ၼႃႇ၊ မီးသွၵ်းတိၼ်ၼိုင်ႈၵူႈ ၵူၼ်ႈၼိုင်ႈၽိုၼ် သိူဝ်ႈၼိုင်ႈၽိုၼ်ၶႃႈ။ ၵူၼ်းဝၼ်းတိတ်ႉ ဢသၢၵ်ႈ 57 ၼႃႇ၊ လူႇတဵၼ်းၽႅဝ်တႅင်ႇ ဢသၢၵ်ႈၸေႈ လူႇ 58 တူၼ်ႈ မတ်ႉၸုၵၼ်ႁေ တႆႈလူႇတီႈၽြႃးပဵၼ်ၸဝ်ႈ၊ ၽြႃးပဵၼ်ၸဝ်ႈ ႁႂ်ႈသုင်ယႂ်ႇလိူဝ်ၵူၼ်းႁဝ်း။ ပေႃးၽႆးတဵၼ်းလပ်းယဝ်ႉ ဢဝ်မိုဝ်းႁဝ်းၼႆႉၸီႉ သတိပွတ်ႇၼၼ်ႉ လၢတ်ႈဝႃႈ တၢင်းမႆႈၶႃႈၵူႈမဵဝ်း လွင်ႈသုၵ်ႉသၵ်ႉၸႂ်ၵူႈမဵဝ်း လွင်ႈဢမ်ႇလီတင်းသဵင်ႈ ႁႂ်ႈမၼ်းမွတ်ႇၵႂႃႇ ႁႂ်ႈမၼ်းလပ်းၵႂႃႇ မိူၼ်ၼင်ႇၽႆးတဵၼ်းလပ်းၼႆသေၵမ်းၶႃႈ။ သႃႇထု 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 ဝႃႈၼႆၼႆႉ။ ပေႃးဝႃႈၸိူင်ႉၼၼ်ၵေႃႈ ၶိုၼ်းဝႃႈ ၼမေႃးတသ်သ သၢမ်ၵမ်း ႁႂ်ႈၵၼ်ႇတေႃးၽြႃးပဵၼ်ၸဝ်ႈ ႁႂ်ႈၵေႃႈမိူဝ်းႁိူၼ်း။ ပီၼႆႉဢမ်ႇလီၵူၺ်း။ ၵူၼ်းဝၼ်းတိတ်ႉ ဢသၢၵ်ႈ 57 ၼႆႉဢမ်ႇလီ။ တႆႈတဵၼ်းၸူႉႁေ တဵၼ်းႁႄႉၽေးႁေၼႃႇ။ ၸူမ်းဢဝ်ၶႃႈ ဢဝ်ၵႃႈၼႆႉၵွၼ်ႇ မိူဝ်ႈၼႆႉၼႃႇ။ ဝၼ်းမႂ်ႇ ႁူပ်ႉၵၼ်ထႅင်ႈၶႃႈ။ မိူဝ်ႈၼႆႉ ဢဝ်ၵႃႈၼႆႉၵွၼ်ႇ။ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၸဝ်ႈ ၵူႈၵေႃႉၵူႈၵူၼ်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လွတ်ႈၽေးလွတ်ႈယၢၼ်ႇ ၽေးၵၢင်ယၢၼ်ႇၵၢင်၊ ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်း ၵူႈၸဝ်ႈသေၵမ်းၶႃႈ။ ၶွပ်ႈၸႂ်ၶႃႈ။ ယိၼ်းၸူမ်းၶႃႈ။ မႂ်ႇသုင်ၶႃႈ။